ဢၼ်ၼႃႇ ၼႆႉၸၢႆးၵေႃႈ ပဵၼ်ပီႈၸဝ်ႈ သူပီႈပႆၵေႃႈ ပႆလႄႈၶမ်း သူပီႈတေယၢင်ႈၼႆၵေႃႈ ယၢင်ႈတင်း ၼွင်ႉၶမ်း ပီႈတေဝႆႉဝၢင်း မႅင်ႇသၢႆၵေႃႈ သူပ်းၵႂၢမ်း။ သင်ဝႃႈၼႆ တေလိုဝ်းသင် ပီႈၽူၼ်း ပီႈၸႃႉပႆသေ ၸႃႉမၼ်းလွႆးလႃႈ။ ပီႈဝႃႈႁိုဝ်ၼႃႇၵေႃႈ ၶမ်းၵေႃႈပဵၼ်ပီႈၸႃႉ သင်ၼွင်ႉတႄႇပၢၼ်မွၵ်ႇ မူၺ်ၵတ်းၼႃႈတူႈတၢင်ႇတွႃႇ ဢၼ်ၼႆႉၶမ်းၵေႃႈပဵၼ်ပီႈၼေႃႈ ယႃႇႁႂ်ႈၼွၼ်းဢွၼ်တၼ်း ၽွင်းမိူဝ်ႈၵၢင်ဝၼ်း။ ၸူမ်းယဝ်ႉ ၸူမ်းယဝ်ႉ သင်ၼုမ်ႇၼွင်ႉ လူင်မွၵ်ႇၼွင်ႉပၼ်ပီမႃးၼႆႉ ႁႂ်ႈပဵၼ်ပီမၢႆတွင်း ယႃႇႁႂ်ႈလူမ်းႁူဝ်ၸႂ်ဢွၼ်ႇ ၽွင်းပီတူၵ်းၼႃႈသိုၵ်းၼၼ်ႉ ယိၼ်းၸူမ်းယဝ်ႉၼႃႇ သင်ၼုမ်ႇၼွင်ႉ။ ၸၢႆးၵေႃႈပဵၼ်ပီႈၸဝ်ႈယၢမ်းမႃးမိူဝ်ႈ သူပီႈပႆၵႃႈမိူဝ်ႈၵႃႈဝၼ်းၵေႃႈၶမ်း ၼေႃႈမူႇလီႇ ဢႅင်ႇဢီႈ ၼွင်ႉယိင်းဢႃႈ ပီႈၽၵ်းမႅင်ႇ သူၼႆႉ တေၵွႆမိူဝ်း ၸႂ်ယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼေႃႈ။ ၼေႃႈပၢၼ်ၶတ်းတေဝႃႈ သႅင်ၼွင်ႉတၢင်ႇၵႂႃႇ သူဢိူဝ်ႈ ပဵၼ်ပီႈယႃႇႁႂ်ႈၼွၼ်းဢွၼ်တွၼ်ႈ ၽွင်းမွႆးလပ်းတႃၼၼ်ႉ ဢိူဝ်ႈ ပီႈ ဢိူဝ်ႈ ပီႈၼႃႇ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ၼွင်ႉပီႈၵေႃႈ တေယူႇသႃႇသႃႇ ပီႈၵေႃႈ ၵွႆးပျေႃႇၼႃႈပီႈၼႃႈ၊ ယႃႇႁႂ်ႈမီးသေတႃႉလေႃႇ ယွႆႈယွတ်ႈတႃႇႁေႃး ၶမ်းမိူဝ်ႈၸဝ်ႈလဵမ်ႈသႃႇ ၼႃႈၸႂ်ဝူၼ်ႉၸွမ်း သူၸူၼ်သူပိတ်ႉၼင်ႇၼွင်ႉတၢင်းလင်ၼေႃႈ။ ဢၼ်ၼႃႇၼႆႉ ၸၢႆးၵေႃႈပဵၼ်ပီႈၸဝ်ႈ သူပီႈမိူဝ်းၶိုၼ်ႈၵေႃႈပီႈၶိုၼ်ႈၼႃႈၵၼ် တီႈလွႆတႃႇပႃႇပၼ်ၵေႃႈ ၶႃႈမိူဝ်းပီႈဝူၼ်ႉၸမ် ၸိုင်ႇဢႃႈ သႅင်လိုၼ်းၼႃႈ ပီႈသႅင်လိုၼ်း။ ၼွင်ႉဢိူၺ်း ပီႈဝႃႈ ၽွင်းပီႈၽၢတ်ႇၼွင်ႉၵႂႃႇလႄႈ ဢမ်ႇဝူၼ်ႉၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်ဝႆႉ ဢမ်ႇပဵၼ်လႆႈၼႃႇ ၵေႃႉႁၵ်ႉၶွင်ပီႈ။ သင်ဝႃႈၼႆ တီႈပီႈ ပီႈၵႂႃႇႁႂ်ႈပျေႃႇ ၼွင်ႉယူႇၵေႃႈ ဢမ်ႇပဵၼ်ဢသေတႃႉလေႃႇ ယွႆႈယွတ်ႈတႃႇႁူဝ်မၢၵ်ႇဢၵႅမ်ႇ ၶႃႈမိူဝ်ႈမၼ်းထႅင်ႈႁႅင်းၸိုင်ဢႃႈ သႅင်လိၵ်ႈလိုၼ်း တေပႆမွင်လဝ်ႈ။ ၸၢႆးၵေႃႈပဵၼ်ပီႈၸၢႆး သင်သိုဝ်ႉၶမ်းပီႈမႂ်းသင်သဝ်း တီႈၼႂ်းဝၢၼ်ႈၵူၼ်း ထုင်ႉတႅင်ႇလၢပ်ႈမိူင်းတီႈလႂ်ၵေႃႈ ၼေႃႈၶမ်းၵေႃႈပဵၼ်ပီႈၼေႃႈ သႅင်ၼွင်ႉယိင်း ၶႂ်ႈယွၼ်းၼႃႈသင် ၵႂၢမ်းၵတိၼ်ဝၢင်းဝႆႉတၢင်းသူ ၼႃႈပီႈၼႃႈၼေႃႈ။ သင်ဝႃႈၼႆ တေတူၺ်းၵၼ်လူးပီႈၼႃႈ၊ ပေႃးလႆႈပီႈမိူဝ်းသဝ်းသေ ၼႂ်းဝၼ်းၼႆႉ သွၼ်ပီႈ မီးသေလုၵ်ႈၶုၼ်လုၵ်ႈၼၢင်း လုၵ်ႈၵႃႈမၢင်မၼ်းၶမ်းၵေႃႈ ပဵၼ်ပီႈၸဝ်ႈ ၸၢႆးပီႈမၢင် ဢထၢင်ႇဝၼ်းၶမ်း ပီႈႁဝ်းယႃႇပေဝႆႉမၼ်းသုင်မႃးၼေႃႈ။ တမ်းၸႂ်လႃႈ တမ်းၸႂ်လႃႈ ၵေႃႉၵၼ်ၼႃႈပီႈၼႃႈ။ ဢၼ်ၼႃႇၼႆႉ ၶမ်းၵေႃႈပဵၼ်ပီႈၸဝ်ႈ ၼႂ်းသဵၼ်ႈၸႂ်ၼွင်ႉယိင်းသၢင်ႈသဝ်း ပႃႈလင်ပႃႈလိုၼ်းၼႆႉ ၵေႃႈပီႈမိူဝ်းၶဝ်ပဵၼ်သူၸူး ၶဝ်ၶဝ်ႁဵတ်းလူၼ်ႉၼႂ်းလုၵ်ႈမေး ပိူၼ်ႈသေလိုမ်းပႅတ်ႈတင်း သဵင်သႅင်ၼၢင်း ပီႈသႅင်ၼၢင်း။ ၵႃႈဝႃႈ ပီႈတေမိူဝ်းႁၼ်သေ ၵေႃႉမႂ်ႇမႂ်ႇသေလႄႈ လိုမ်းပႅတ်ႈၼွင်ႉ ဝႃႈၼၼ် ၸိုင်ဢမ်ႇပဵၼ်လႆႈ ဢမ်ႇပဵၼ်လႆႈ သႅင်ၼုမ်ႇၼွင်ႉ ပီႈဝႃႈ။ သင်ဝႃႈၼႆ တီႈပီႈၼွင်ႉပီႈ ၵူႈပီႈလိုမ်းၵႂႃႇ ၵႅဝ်ႈဝႃႈ သိုပ်ႇၸႃႇ ပီႈမွင်းပႆ ၽၢႆႇၼွၵ်ႈ ၵေႃႈပီႈမွင်းၶိုၼ်းၼႃႈ ပွင်ႇၽႅဝ်လိၵ်ႈယိင်း။ ၸၢႆးၵေႃႈပဵၼ်ပီႈၸၢႆး တွၼ်ႈႁဝ်းတီႈၼႃႈသၢင်ႇသၢဝ်း ပႃလွင်ႈပႃလိုၼ်းၼႃႇၵေႃႈ မွင်းႁႂ်ႈပေႃးလႆႈပဵၼ်ၼုၼီႉလုၵ်ႈမေး ပီႈမၢၼ်ႈယႃႇၶမ်း ပီႈယႃႇၵႂႃႇ ဢဝ်ပိူၼ်ႈမႃးၶႂ်ႈသိုပ်ႇၸႃႇမၢၼ်ႇ ႁိင်ၼွင်ႉတႅၼ်းတၢင်ႇ ယႃႇၵႂႃႇဢဝ်လုၵ်ႈၼႆႉ လုၵ်ႈယိင်းပိူၼ်ႈမႃးၶဝ်ႈႁဵတ်းသိုၵ်းၸႃႇမၢၼ်ႇ ၶမ်းပိူၼ်ႈတႅၼ်းတၢင်ႇၼႃႇ ပီႈၼႃႈ ပီႈၼႃႈၼေႃႈ။ သင်ဢၼ်ၼႆႉ တေလိုဝ်းသင်ပီႈၼႃႈ ပိူၼ်ႈပီႈမိူဝ်ႈလႆႈႁၼ်ၼႃႇ လုၵ်ႈယိင်းၼွင်ႉသၢဝ် ပွမ်လဵၼ်ႈပွမ်လၢဝ် ၶေႃႈၶၢဝ်မီးငဝ်း သၢႆလဝ်ႈ ပီႈႁႅင်းလိုမ်းၼုမ်ႇၼုမ်ႇမၼ်း သႅင်ၼွင်ႉယိင်းမႄႈၵူၼ်းလမ်ၼၼ်ႉၼေႃႈ။ ၸမ်ၸႂ်လႃႈ ၵေႃႉႁၵ်ႉၶွင်ပီႈဢိူၺ်း၊ ပီႈၵၼ်ၼႃႈၵေႃႈ ပီႈတိုၼ်းဢမ်ႇလိုမ်းလင်လႆႈ ဢမ်ႇလိုမ်းလင်လႆႈ ဢၼ်ဝႃႈၼၼ်ႉ ယုမ်ႇလႆႈၼႃႇ သႅင်ၼုမ်ႇၼွင်ႉပီႈဝႃႈ။ သင်ဝႃႈၼႆ တီႈပီႈသမ်ႉမႃးတေႃႇၽႃႇတႃ ယၢၼ်ၼႂ်းၶႂႃ ၼႃႈၸႂ်ၵေႃႈၶမ်းၵေႃႈပဵၼ်ပီႈၼေႃႈ ၸႂ်ဢွၼ်ႇၼႃႇ ပီႈတင်းၼွင်ႉ ၸိုင်ႁႂ်ႈပေႃးလႆႈသဝ်းယူႇၸမ်ၸမ်။ ဢၼ်ၼႃႈတွၼ်ႈႁဝ်းတီႈၶမ်းမိူဝ်ႈ ယၢမ်းမိူဝ်ႈသႅင်ၼွင်ႉလွင်ႈမုၼ်ထိုင်ပီၼႆႉၵေႃႈ သႅင်ၼွင်ႉတီႈၵူၺ်းၵၢင် ၶိုၼ်ႈၸွမ်းတပ်ႉၵုင်ႇတပ်ႉၵွင်ႈသေတူၺ်းၼႃႈပီႈသေတူၺ်း။ ဢိူၺ်း ၵေႃႈပဵၼ်ပီႈၸဝ်ႈ သႅင်ၼွင်ႉယိင်းၵေႃႈယွၼ်းသင်ႇ သူၶႃႈၼႆႉၼိုင်ႈၶမ်း ပီႈႁဝ်းယႃႇလိုမ်းၼႃႈလိုမ်းလင်ၼေႃႈ။ သႅင်ၼွင်ႉယွၼ်းသင်ႇ သူၶႃႈၼႆႉၼိုင်ႈ လိုဝ်ပီႈယႃႇလိုမ်းၼႃႈလိုမ်းလင် ဢၼ်ၼႃႈပီႈၼႃႈၼေႃႈ။ ၸူမ်းဢဝ်သႅင်ၼုမ်ႇၼွင်ႉ ၵမ်းၼႆႉ ပီႈလႆႈသိုပ်ႇၶၢဝ်းတၢင်းၵႂႃႇၼႃႈၼႃႈ။ တီႈၶူမ်ဢမ်ႇယၢႆႈ တီႈၵၢႆႇဢမ်ႇတိုၼ်ႇ တီႈၶႅၼ်းၵူႈလႆႈ တီႈမႂ်ႇယႃႇယွၼ်း တီႈတႅမ်ႇယႃႇလၢၼ်ႈ တီႈယၢၼ်ယႃႇၸွၼ်ႈ တီႈႁၢႆႉယႃႇၵႂႃႇ တီႈသႃႇလူဝ်ႇထၢင် တီႈမၢၼ်ႇၵေႃႈၵွင်ႈ တီႈ တီႈၵျွင်းၵေႃႇသႃႇ တီႈပိုင်ႈႁဝ်းယႃႇၶႃႉ တီႈမႃႉႁဝ်းယႃႇထဵင် တီႈၵိၼ်ယႃႇႁႂ်ႈၶွၼ်း တီႈၼွၼ်းယႃႇႁႂ်ႈႁႄႉ တီႈတုၵ်ႉၶယူႇ သူႁဝ်းယႃႇၵႂႃႇၸမ်ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီ တပႄးၼိုင်ႈ ၼင်ႈပၢတ်ႇၼိုင်ႈ မိုဝ်းၽၢႆႇၶႂႃ ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႇဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃႈၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ်ၽိင်ႈထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီငဝ်း ႁၵ်ႉၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈဢေႃႈ။ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆးၶႃႈ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈ ႁူပ်ႉထူပ်းထုၵ်ႇၺႃး ပဵၼ်ဝၼ်းၸၼေႇ ဝၼ်းသဝ် ၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၼမ်ႉၵႂၢမ်းတႆးပၢၼ်ၵဝ်ႇ ၵႂၢမ်းလူင် ၵႂၢမ်းလွင်ႈၶူင်း ၸႃႉၸိူဝ်းၼႆႉၶႃႈၼေႃႈ။ တၵ်းတေလႆႈထွမ်ႇယိၼ်း ၼႂ်းဝၼ်းၸၼေႇ ဝၼ်းသဝ် ၸိူဝ်းၸႃႉၵျိူၵ်ႈ ၼႂ်းၸၢတ်ႈသႅင်တႆးၵေႃႈ ပႂ်ႉထႃႈထွမ်ႇယိၼ်း ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ၸိူဝ်းၸႃႉၵျိူၵ်ႈ ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၵႂၢမ်းတႆးပၢၼ်မႂ်ႇ ဝွၵ်းဝၢၵ်ႈ ၽၢၵ်ႇတွၼ်ႈထိုင်ပီႈၼွင်ႉတႆး ၵူႈတီႈၵူႈတၢင်းၵေႃႈ ထွမ်ႇယိၼ်းၸွမ်းၵၼ် တႄႇဝၼ်းတၼင်းလႃး ဝၼ်းၸၼ် တေႃႇထိုင်ဝၼ်းသွၵ်ႉၵျႃႇ ဝၼ်းသုၵ်း ပေႃးဢမ်ႇႁူပ်ႉထူပ်းထုၵ်ႇၺႃး ၼႂ်းဝၼ်းသိၼ်ဝၼ်းၽြႃး။ ပေႃးဝၼ်းသိၼ်ဝၼ်းၽြႃး မႂ်ႇ 8 ၶမ်ႈ လွင်ႈ 8 ၶမ်ႈ လိူၼ်မူၼ်းလိူၼ်လပ်း ႁဝ်းၶႃႈၵေႃႈ တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဢွၼ်ႁူဝ်ထူဝ်းတၢင်း ႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ႁၢင်ႈႁႅၼ်းၵႃႇယ မူတ်းသႂ်ၸႂ်ၸႅတ်ႈၸၢင်ႇ ၽိတ်ႈပၢင်းဢဝ်တၢင်းလႅင်းပၢင်း ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ပဵၼ်ၽွၼ်းလီၽွၼ်းၵျႃႉ ၼႂ်းၵၢပ်ႈပၢၼ်ၵူၼ်း ၽွမ်ႉၽဵင်ႇၽွမ်ႉႁူမ်ႈ ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃး ၵဵဝ်ႇၸႃးၼင်ႇႁိုဝ် လေႃးၽ တေႃးသ တၼ်ႇႁႃႇ ၵိလေႇသႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃယူႇမေႃႁဵတ်း မေႃႁၢင်ႈမေႃသၢင်ႈ မေႃပွင်ၶိုင်ပွင် ၸွမ်းၵၢပ်ႈၸွမ်းပၢၼ် ၵႂႃႇဝၼ်းတၢင်းမိူဝ်းၼႃႈ လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းတိတ်းတၢမ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ထွမ်ႇတႄႇငဝ်း တေႃႇထိုင်ပၢႆသေၵမ်းၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ဢေႃးၵႃႇသ ဢေႃးၵႃႇသ ယွၼ်းဝႆႈ ပုတ်ႉထ ထမ်ႇမ သင်ႇၶႃႇ မႃႇတႃႇ ပိတႃႇ ဢၸႃႇရိယ ၶႃႈတင်း ၵႃႇရဝ မူပ်ႉၵူမ်ႈၵွမ်ႈမႃးႁေႃး။ ယွၼ်းၼႃႈဝႆႈသူး ၽြႃးတြႃး ႁူမ်ႈပႃး ပေႃႈလေႃးမႄႈမီး ၵုင်ႇမုၼ်ၵိုၼ်း ၶႃႈမုၼ်ၼႃႇၵိုၼ်း။ ၵေႃႈလႆႈၽိသေႇ ၵႃႇယ ဝၸီႇ မၼေႃးၵမ်ႇ သၢမ်သမ်ႇ တုသလိူၵ်ႈ ၶိူင်ႈမိူၵ်ႈၽေ တၢမ်ႇၶီမႆႈဝၼ်းၼႃႈၶိုၼ်း။ ပဵၼ်ၼႃႈဝႃႈ ႁဝ်းၶႃႈယွၼ်းဝႆႈပူႇၸေႃႇ ဢိင်ပိုင်ႈၵိူဝ်လီ ဢိင်ပိုင်ႈၵိူဝ်လီၼႆဢေႃႈ ၼႆဢေႃႈ။ ၸဵမ်တီႈသဝၼ်မိူင်းဢိူင်ႇ ပိူင်သၢမ်ဝႆႉၵူႈပႃး ႁဝ်းၶႃႈယွၼ်းၽိတ်ႈတိူင်ႇၵၢဝ်ႇ ၼႂ်းၶမ်ႈဝၼ်းပီၼႆႉ။ ၵိုၵ်းမႃးႁူမ်ႈပႃးၸဝ်ႈသဝ်းၼင်ႈမိူင်း ပိူင်ႁေႃၶမ်း ၶႃႈႁေႃၶမ်း။ ႁႂ်ႈလႆႈယူႇတႂ်ႈ ႁူမ်ႈငဝ်ႈပႃႇရမီႇ တူၼ်ၸဝ်ႈမုင်ႈငမ်း။ ယၢမ်းၼႆႉ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလွတ်ႈၽေးၶဵၼ်၊ ၸုမ်းသတ်းသႅင် ယွတ်ႈလႅင်းမႂ်ႇ ယွၼ်းလႆႈၵတ်းယဵၼ် ၶႃႈဢေႃႈ ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9949 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမဵတ်ႉ မႃးႁူပ်ႉထူပ်းထိုၵ်ႇၺႃးၵၼ် ဝၼ်းၸၼေႇ ဝၼ်းသဝ် ၼင်ႇၼႆ တေလႆႈယိၼ်းၼမ်ၵႂၢမ်းတႆးပၢၼ်ၵဝ်ႇသေလႄႈ တေလႆႈယိၼ်းသဵင်ၵွင်မွင်း သိုင်ႈပီႈၼွင်ႉႁဝ်းၶႃႈၼေႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမဵတ်ႉမႃးၼၼ်ႉၵေႃႈ ပဵၼ်ၼမ်ၵႂၢမ်းၶွင် ၽူႈၶဵၼ်ၽူႈလူင်ႉလႅၼ်ႇ ၸိူဝ်ႉၶိူဝ်းတႆးႁဝ်းၶႃႈ လွင်ႈၼမ်ၵႂၢမ်းပၢၼ်ၵဝ်ႇ ပဵၼ်ၼမ်ၵႂၢမ်းၶွင်မေႃလိုဝ်းလႄႈ ယိင်းသႅင်ၼုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လႆႈယိၼ်းသဵင်ၵွင်မွင်းသိုင်ႈ ၼႂ်းဝၼ်းၸၼေႇ ဝၼ်းသဝ် ၼင်ႇၼႆၶႃႈ။ မွင်းသိုင်ႈ ႁႂ်ႈပဵၼ်ၸူးပဵၼ်သိုင်ႈ ၵေႃႈပွင်ႇဝႃႈ ၵူၼ်းႁႆႈၵၼ်ၼႆႉ ၵေႃႉၼိုင်ႈႁႆႈသႅင် ၵေႃႉၼိုင်ႈႁႆႈၵွင်သွင်ၼႃႈ ၵေႃႉၼိုင်ႈၵေႃႈႁႆႈမွင်း မွင်းၵေႃႈႁူၺ်ႇႁူၺ်ႇလူး။ မွင်းသိုင်ႈၼႆႉ ပိူၼ်ႈဢဝ်မႃးပဵၼ်သိုင်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်းၼႆႉ ပိူၼ်ႈႁႆႈၵၼ်ၵေႃႈႁူၺ်ႇႁူၺ်ႇ ၼင်ႇႁိုဝ်တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႆလႄႈ ၶိူဝ်းတႆးႁဝ်းထိုင်ႁွင်ႉဝႃႈ မွင်းသိုင်ႈ ပဵၼ်ၸူးပဵၼ်သိုင်ႈ ပဵၼ်ၼင်ႇၼႆၶႃႈ။ ၼႆႉပိူၼ်ႈႁွင်ႉဝႃႈ မွင်းသိုင်ႈၼေႃႈ ပီႈၼွင်ႉႁဝ်းၶႃႈ။ ပွႆးသၢင်ႈလွင်းဝႃႈ ပွႆးလဵပ်ႈသွမ်းတေႃႇဝႃႈ ၸႃႉၸိူဝ်းၼႆႉ ဢလူဝ်းလူဝ်း ၶိူဝ်းတႆးႁဝ်း ပိူၼ်ႈလႆႈႁႆႈလဵပ်ႈဝႅင်းၵျွင်း မူၼ်ႈပျေႃႇၼႃႇ လိုမ်းတၢင်းတုၵ်ႉၶယၢပ်ႇၵိၼ်း ၵူႈသမ်ႇၵူႈလွင်ႈဢႃႉ ပီႈၼွင်ႉႁဝ်းၶႃႈ။ ၽေးသိုၵ်း ၽေးသိူဝ် ၽေးဝၢၼ်ႈတႂ်ႈဝၢၼ်ႈၼိူဝ် ၸႃႉၸိူဝ်းၼႆႉ မၼ်းလိုမ်းလႆႈသဵင်ႈၶႃႈ။ ပေႃးႁဝ်းလႆႈယိၼ်းလွင်ႈၼမ်ႉၵႂၢမ်းပၢႆးမွၼ်း လွင်ႈႁႆႈလွင်ႈတိုင်ႈၶွင်ၶိူဝ်းတႆးႁဝ်း ပၢႆးဢမ်ႇပေႃး ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ပဵၼ်ၽူႈၶဵၼ်ၽူႈလူင်ႉလႅၼ်ႇ ၽူႈႁွင်ႉၵႂၢမ်း ပၢၼ်ၵဝ်ႇၶွင်ၶိူဝ်းတႆးႁဝ်း ၸၢႆးမူးလိင်ႇ ပီႈၼွင်ႉၸႃႇတိတၢင်းၵေးသီး ႁိူၼ်းႁေႃႁိူၼ်းယေး ပိူၼ်ႈယူႇတၢင်းဝဵင်းႁႅင် ယူႇတၢင်းဝဵင်းႁႅင်ၶႃႈ လုၵ်ႈလၢင်းၼၢင်းမေးပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်တူၼ်ႈၸႂ်ပၼ် ဝၼ်းၸၼေႇ ဝၼ်းသဝ် ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jedipanko.com တၢင်းလႅင်းယူႇထုပ်ႉ ပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ ၶႅၼ်းတေႃႈလႆႈပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၶႃႈ ႁႂ်ႈလႆႈႁၼ်တၢင်းဢယေးယႂ်ႇ တီႈပဵၼ်ပိတ်ႉၸေး တေႃႇငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉၵေႃႈ လွင်ႈၽႃႇသႃႇ ၼမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ႇငႄႈၵႂၢမ်းဢွၵ်ႇၵႂၢမ်းၶႃႈ ယဝ်ႉၵေႃႈ လိၵ်ႈလၢႆးတႆးႁဝ်း တႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇတေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇတေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈလုၵ်ႈလၢၼ်ပီႈၼွင်ႉတႆး ယႃႇပေလႆႈၵွင်ႉလင်ဝိၼ်ႇဝၢႆႇပႅတ်ႈ ၽႃႇသႃႇၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၼင်ႇႁိုဝ်ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ တေယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵၢပ်ႈပၢၼ်မႂ်ႇၵေႃႈလူဝ်ႇမေႃဢဝ် ၵၢပ်ႈပၢၼ်ၵဝ်ႇၵေႃႈယႃႇပေလႆႈ လီဝူၺ်ႇလီၸင်းလီၸၢၼ်ႈ ယႃႇပေပွႆႇပလၢင်ႇပဵၼ်ယုၵ်ႉယၢၵ်ႈယိူဝ်ႈယႃႈ ပၢႆႈပႅတ်ႈၵႂႃႇတၢင်းၼႃႈသေလႄႈ ဢမ်ႇၸႂ်ႈပေႃႈၵဝ် ဢမ်ႇၸႂ်ႈမႄႈၵဝ် ဢမ်ႇၸႂ်ႈၽႃႇသႃႇၵဝ် ဢမ်ႇၸႂ်ႈပီႈၼွင်ႉၵဝ် ဢမ်ႇၸႂ်ႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၶႅၼ်းတေႃႈၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈၶွင်ၶိူဝ်းတႆး ၸွမ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ တီႈလႆႈၵႂႃႇႁူမ်ႈႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် လႆႈပဵၼ်ၸဝ်ႈတႃႇၼ လူႇသၢင်ႇၵၢၼ်းၵမ်ဝႃႇ လႆႈပဵၼ်ၸဝ်ႈတႃႇၼ လူႇတဵၼ်းၶဝ်ႈဝႃႇ လႆႈပဵၼ်ၸဝ်ႈတႃႇၼ လူႇတူၼ်ႈငိုၼ်း ၼႂ်းပီတီႈတေၶဝ်ႈဝႃႇ ၼႂ်းပီသႃႇသၼႃႇ 2567 ဝႃႇ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ တေၽိတ်ႈပၢင်းၵႂႃႇလူႇၵၢပ်ႈဢၢပ်ႇ တီႈၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း တီႈပဵၼ်ၵျွင်းၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈတပႄး ၼင်ႈပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်းသမႃးလူင်ၶွင်ၶူးဝႃးၸဝ်ႈႁဝ်းၶႃႈ တီႈၸဝ်ႈႁဝ်းလႆႈၵေႃႇတင်ႈပုၵ်းတင်ႈ ပဵၼ်ၵျွင်းပုတ်ႉထပၢတ်ႈၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပီၼႆႉတေၶိုၼ်းၵႂႃႇလူႇၼိူဝ် ၸေႇတီႇထၢတ်ႈမျၢတ်ႈၽႃၼၢမ် ၼင်ႇႁိုဝ်ၼၢမ်ႇၵၢမ်ႇၵဵဝ်ႇ ၸတႃႇဝႃႇသၼႃႇ ၸဝ်ႈတႃႇၼ တေလႆႈယုၵ်ႉယွင်ႈၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ တေလူႇၵၢပ်ႈဢၢပ်ႇ တၼင်းၼူၺ်ႇ ဝၼ်းတိတ်ႉ တီႈ 14 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 8 မႂ်ႇ ၶိုၼ်ႈ 9 ၶမ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းတီႈတေၶဝ်ႈဝႃႇ ၼိုင်ႈဝူင်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလဵဝ်ပဵၼ်လိူၼ် 7 လွင်ႈယဝ်ႉၶႃႈ ပီႈၼွင်ႉႁဝ်းၶႃႈ။ လိူၼ် 7 လွင်ႈ 1 ၶမ်ႈ ၼႂ်းဝၼ်းမိူဝ်ႈၼႆႉ လိူၼ် 7 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉ တေလႆႈလပ်း 14 ၶမ်ႈ တေၵႂႃႇလပ်းၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူဝ်တီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး။ ပေႃးပဵၼ်ဝၼ်းၸၼေႇ ဝၼ်းသဝ် တီႈ 6 ၵေႃႈတေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 8 မႂ်ႇ ၶိုၼ်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 8 တေၵႂႃႇမူၼ်း ပီၼႆႉပဵၼ်ပထမဝႃႇ ပဵၼ်ပီဝႃႇ ဢၼ်ၼႆႉၶႃႈ ပဵၼ်လိူၼ် 8 ႁူၺ်ႇလဵဝ် ပိူၼ်ႈႁွင်ႉဝႃႈ ပထမဝႃႇ။ ပီလႂ်ပဵၼ်ပီဝႃႇထပ်း ပီလႂ်လိူၼ် 8 သွင်ႁူၺ်ႇ ၼၼ်ႉပိူၼ်ႈႁွင်ႉဝႃႈ တုတိယဝႃႇ။ ၵူၺ်းၼႃႇ ပီသႃႇသၼႃႇ 2567 ဝႃႇၼႆႉ တေပဵၼ်ပထမဝႃႇ တေၶဝ်ႈဝႃႇ ၼႂ်းလိူၼ် 8 ႁူၺ်ႇလဵဝ် တေၵႂႃႇၶဝ်ႈၼႂ်းဝၼ်းၸၼေႇ ဝၼ်းသဝ် တီႈ 20 ၼႂ်းလိူၼ်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး တေပဵၼ်ဝၼ်းၶဝ်ႈဝႃႇၶွင်တၵႃႇၶႃႈ။ ယဝ်ႉၵေႃႈ ၸဝ်ႈသင်ႇၶႃႇ တေပဝႃႇရၼႃႇ ဢထိထၢၼ်ႇ ၶဝ်ႈဝႃႇၵၼ် ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 21 ၼႂ်းလိူၼ်ႁူၺ်ႇတီႈ 7 ၶႃႈ။ ၸိူဝ်းၸႃႉသင်ႇၶႃႇရႁၢၼ်း ၸဝ်ႈသြႃႇ သြႃႇတေႃႇ ၸဝ်ႈသြႃႇသမႃး ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ် မိူင်းထႆးမိူင်းၶႄႇ ၼႄၸပ်းလႅၼ်လိၼ် ၵူႈတီႈၵူႈတၢင်းၶႃႈ ၶႅၼ်းတေႃႈ ၸဝ်ႈႁဝ်းၶႃႈ တႅပ်းတတ်းၸႂ်လႆႈယဝ်ႉၶႃႈ။ မိူဝ်ႈလဵဝ်ပဵၼ်လိူၼ် 11 လိူၼ် 7 လွင်ႈယဝ်ႉၼႆလႄႈ ၸမ်တေၶဝ်ႈဝႃႇၵေႃႈ ၸမ်ၶဝ်ႈမႃးလွႆးလွႆး ငွႆးၶဝ်ႈမႃးၵူႈမိူဝ်ႈၵူႈဝၼ်း ၵိုတ်းထႅင်ႈလိူၼ်ၵေႃႈ ဢမ်ႇတဵမ်ယဝ်ႉဢႃႈ လိူမ်ယွမ်းယွမ်းယဝ်ႉဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ယွၼ်းၽိတ်ႈပၢင်းၸဝ်ႈႁဝ်းၶႃႈ ၵျူဝ်းၶဝ်ႈၵၢၼ်ၶဝ်ႈၵျွင်း ၵျူဝ်းၶဝ်ႈဝၢၼ်ႈၶဝ်ႈၼႃးၵၼ် တႃႇတီႈတေၸဝ်ႈႁဝ်းၶႃႈ တေလႆႈၵမ်ဝႃႇ ယူႇၼိူဝ်ၵၢၼ်ၼိူဝ်ၵျွင်းသေလႄႈ တေလႆႈပဵၼ်တီႈပိုင်ႈဢိင်ဢႃးၵူဝ်း ၵူမ်ႈၵွမ်ႈၼွမ်းဝႆႈ တေႃႇတၵႃႇမ တၵႃႇယိင်း တၵႃႇၸၢႆး တေႃႇၸဝ်ႈသတ်ႉထႃႇ ယူႇၼႂ်းဝၢၼ်ႈၼႂ်းၼႃး ၼင်ႇႁိုဝ် ထဝ်ႈဝၢၼ်ႈထဝ်ႈၼႃး သတ်ႉထႃႇ ၵူၼ်းဝၢၼ်ႈၵူၼ်းမိူင်း တေလႆႈမီးတီႈပိုင်ႈတီႈဢိင် ႁႂ်ႈၸဝ်ႈႁဝ်းၶႃႈ လႆႈပဵၼ်ၽူႈဢွၼ်ႁူဝ်ထူဝ်းတၢင်း ဢွၼ်ႁူဝ်တၵႃႇသတ်ႉထႃႇ ၵူၼ်းဝၢၼ်ႈၵူၼ်းမိူင်း ႁႂ်ႈလႆႈဝႄႈတၢင်းမိူၵ်ႈတၢင်းလိူင်ႇၵၼ်သေလႄႈ ၼႂ်းဝႃႇ 3 လိူၼ် ႁႂ်ႈတၵႃႇလႆႈၶိုၼ်ႈၵၢၼ်ၶိုၼ်ႈၵျွင်း ၼွၼ်းၵၢၼ်ၼွၼ်းၵျွင်း ဢွၼ်ႁူဝ်ထူဝ်းတၢင်း ဢဝ်ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ထွင်ႇပိူင်းပၼ် တၵႃႇထဝ်ႈဝၢၼ်ႈထဝ်ႈၼႃး ပုတ်ႉထပရိသၢတ်ႈ ၼမ်ႉဢုပ်ႇၵႂၢမ်းတၢင်းလၢတ်ႈ မၼေႃးၵၢမ်ႇႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ ၶေႃႈဢေႃးဝႃႇတ ပဵၼ်တီႈၸိုဝ်ႈတီႈၸႂ် ဝၢၼ်ႈတႂ်ႈဝၢၼ်ႈၼိူဝ်ၵေႃႈ ႁႂ်ႈလႆႈပွင်ႇၸႅင်ႈလႅင်းၼႂ်း ၶေႃႈဢေႃးဝႃႇတ ပုတ်ႉထၵေႃးတမၽြႃး ပီႈၼွင်ႉႁဝ်းၶႃႈၼေႃႈ။ ၽိတ်ႈပၢင်းၶႃႈ ၽိတ်ႈပၢင်း ၵျႂႃႇလႆႈယဝ်ႉၶႃႈ ၵျႂႃႇၶဝ်ႈၵၢၼ်ၶဝ်ႈၵျွင်းၵၼ် တႅပ်းတတ်းၸႂ်လႆႈယဝ်ႉဝႃႈ တေၵမ်ဝႃႈ ဢဝ်ဝႃႈ မိူင်းထႆးၼႆႉ မိူင်းတႆး ၽိတ်ႈပၢင်းၵူႈၸဝ်ႈၵူႈပႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ၸိူဝ်းၸႃႉတႆႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ၵူဝ်းၵွႆႇတႆႈ ၼႃႈၶိင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ မိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပၢႆပေႃး ပႂ်ႉထႃႈထွမ်ႇတႅဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ်။ မိူဝ်ႈၼႆႉၵေႃႈ တေလူၽၢတ်ႇႁေႃး ၼႃႇမၸိုဝ်ႈသဵင် တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃး သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉပဵၼ်ဝၼ်းၸၼေႇ ဝၼ်းသဝ် ထီႉ 22 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 7 လွင်ႈ 1 ၶမ်ႈ 1 ၶႅင် 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃးထိုင်ႁိူၼ်းထိုင်ယေး ႁဵတ်းႁႂ်ႈပိတ်ႉၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ။ မိူဝ်ႈၼႆႉပဵၼ်ဝၼ်းမၼ်ႈဝၼ်းၵိုမ်းၶႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်တီႈၼႃႈႁိူၼ်းၼေႃႈ ဢမ်ႇလႄႇၵၼ်တီႈၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူၼ်ပဵၼ်မေး တေႃႇၶူဝ်းလဵင်းယူႇၵိၼ်ၵၼ်ပဵၼ်ၽူဝ်ပဵၼ်မေး ပိူၼ်ႈႁဵတ်းၶႃႈ ပဵၼ်လိူၼ်ၵိၵ်ႈပႃး။ လိူၼ်ၵိၵ်ႈမၼ်းၸႂ်ႈလိူၼ်ၵူပ်ႉၼေႃႈ။ တႃႇဝုၼ်ႇပုၼ်ႈၽွၼ်း တီႈၼႃႈႁိူၼ်း ပုၵ်ႈႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ၸႃႉၸိူဝ်းၼႆႉ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ႁဵတ်းလိူၼ်ၵူပ်ႉၶႃႈ။ လိူၼ်ၵူပ်ႉၵေႃႈ တေဢမ်ႇလႆႈယူႇၼႂ်းဝႃႇၼေႃႈ။ လိူၼ်ၵူပ်ႉတီႈပိူၼ်ႈလႄႇၵၼ်ၵမ်ႈၼမ်ၼမ်ၼႆႉ မီးလိူၼ် 4 လိူၼ် 4 မႂ်ႇ 4 လွင်ႈလႆႈသဵင်ႈၶႃႈ။ လိူၼ် 6 6 မႂ်ႇ 6 လွင်ႈလႆႈသဵင်ႈၶႃႈ။ ယဝ်ႉၵေႃႈ လိူၼ် 12 ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈလႄႇၵၼ်ၶႃႈ ၶိူဝ်းတႆးႁဝ်း။ လိူၼ်ၵမ်လူး လိူၼ်ၵူပ်ႉပေႃးၸႂ်ႈလႄႈ လိူၼ်ၵမ်ပဵၼ်လိူၼ်ၵျၢင်ႉလိူၼ်ၵမ်ၶႃႈ။ သြႃႇသမႃး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပၢၼ်ႇမီးၽိူၼ် ပိူၼ်ႈၵျၢင်ႉပိူၼ်ႈၵမ်ၵၼ် ပိူၼ်ႈတေၼႃႈႁိူၼ်း ပုၵ်ႈႁိူၼ်း ၶိုၼ်ႈႁိူၼ်းမႂ်ႇ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇႁႂ်ႈႁဝ်းၶႃႈလႆႈၵႂႃႇႁဵတ်းႁႂ်ႈၸဝ်ႈသင်ႇၶႃႇလႆႈသုၵ်ႉယုင်ႈ လွင်ႈမၼေႃးၵၢမ်ႇမၢၵ်ႇႁူဝ်ၸႂ်ပိူၼ်ႈ ႁႂ်ႈပိူၼ်ႈလႆႈၵျၢင်ႉလီၵမ်လီ လိူၼ်ၵမ် ပႅၵ်ႉသမ်ႉဝႃႈပဵၼ်လိူၼ်ၵူပ်ႉ ပိူၼ်ႈၵေႃႈဢမ်ႇလႄႇၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပုၵ်ႈႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ပိူၼ်ႈလူဝ်ႇပၢင်းသင်ႇၶႃႇရႁၢၼ်းမႃးပႃးလူး ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ လိူၼ် 8 လူးပေႃးၸႂ်ႈလႄႈ ဢူဝ်ႈ လိူၼ် 8 ပိူၼ်ႈၵႅတ်ႇၼမ်ႉၶဝ်ႈၼႃးၵၼ် ပိူၼ်ႈလူဝ်ႇႁၢင်ႈႁႅၼ်းၵၼ် ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈၵေႃႈလူဝ်ႇႁၢင်ႈႁႅၼ်းၵၼ် တႃႇတီႈတေၶဝ်ႈဝႃႇ တႃႇတီႈတေၵျၢင်ႉလီၵမ်လီ။ ၸိူဝ်းၸႃႉယူႇၼႂ်းလေႃးၵီႇယ ပိူၼ်ႈၵေႃႈႁၢင်ႈႁႅၼ်းတႃႇၽုၵ်ႇတႃႇသွမ်ႈ လွင်ႈႁႆႈလွင်ႈၼႃး လွင်ႈႁႆႈလွင်ႈသူၼ် ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 8 မၼ်းယူႇၽၢၵ်ႇ ပေႃးပဵၼ်လိူၼ် 8 မူၼ်း ပိူၼ်ႈၶဝ်ႈဝႃႇၵၼ်လူး မၼ်းယူႇၽၢၵ်ႇၼွၵ်ႈဝႃႇလႄႈၼႂ်းဝႃႇ ပိူၼ်ႈၵေႃႈဢမ်ႇလႄႇၵၼ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ လွင်ႈတေၼႃႈႁိူၼ်းတႃယေး ပုၵ်ႈႁိူၼ်းမႂ်ႇ ၸႃႉၸိူဝ်းၼႆႉ လိူၼ် 10 ပဵၼ်လိူၼ်ၵူပ်ႉ ၸႂ်ႈၼႆ ပေႃးၸႂ်ႈလႄႈ ၸႂ်ႈဢေႃႈ။ ပေႃးၸိူင်ႉၼင်ႇၼၼ် မၼ်းပဵၼ်ၼႂ်းဝႃႇ ပိူၼ်ႈဢမ်ႇလႄႇၵၼ်ၵူပ်ႉၵူႈတေၼႃႈႁိူၼ်းၼေႃႈ။ ၽႂ်လႂ်ၵိုင်ႉၵၢင်ႉလႃႈလီ ႁဵတ်းၵႂႃႇၽိတ်းပိူင်ႈႁိူင်းၵိူင်း ၼႂ်းတၢင်းၵျၢင်ႉလီၵမ်လီ ၸမ်ထုင်းတၢင်းႁၢင်ႈလီၶိူဝ်းတႆး ၵူၼ်းၵေႃႉၼၼ်ႉၵေႃႈ တေယၢပ်ႇၵိၼ်းလွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်းၶႃႈ။ လႆႈၽူဝ်ဢမ်ႇလီဝႃႈ လႆႈမေးတီႈဢမ်ႇလီဝႃႈ ဢမ်ႇမီးတၢင်းသိုဝ်ႈယူဝ်းတေႃႇၵၼ်ဝႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇဝႃႈ ၼႃႈၵၢၼ်ဢမ်ႇၶိုၼ်ႈယႂ်ႇ ၼႃႈႁိူၼ်းဢမ်ႇၵတ်းယဵၼ်ဝႃႈ မီးလုၵ်ႈလၢင်းလုၵ်ႈလၢၼ်ၵေႃႈ တိုဝ်ႉတၼ်းဝႃႈ ယၢၵ်ႈဝႃႈယၢပ်ႇဢႃႈ ပၢၼ်ပဵၼ်ၵူၼ်း ပေႃးဢမ်ႇလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၼၼ်ႉၵွပ်ႈပိူဝ်ႈဝႃႈ ႁဝ်းလႆႈၽိတ်းပိူင်ႈႁိူင်းၵိူင်း ၵဵဝ်ႇလူၺ်ႈလွင်ႈၸမ်ထုင်းတၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး။ ပႅၵ်ႉသမ်ႉဝႃႈ ႁဝ်းပဵၼ်ၵူၼ်းလဝ်း ၵူၼ်းႁၢင်ႈလီတၢၼ်ႇလႂ် ၶတ်းၸႂ်တၢၼ်ႇလႂ် ပေႃးႁဝ်းလႆႈၽိတ်းပိူင်ႈႁိူင်းၵိူင်းၵႂႃႇ ၵိလိတ်ႈယၢပ်ႇၼႃႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ပဵၼ်တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးၼႆလႄႈ ယွၼ်းၽၢၵ်ႇတွၼ်ႈထိုင်ပီႈၼွင်ႉတႆးႁဝ်း။ ၶႃႈႁဝ်းဢမ်ႇလႆႈမႃးသင်ႇမႃးသွၼ်ပီႈၼွင်ႉႁဝ်းၶႃႈၼေႃႈ။ ႁဝ်းၶႃႈၵေႃႈဢမ်ႇလႆႈဢွၼ်ႁႂ်ႈပီႈၼွင်ႉႁဝ်းၶႃႈ လႆႈတဝ်ၽုၼ်ႇမုၵ်ႉ တဝ်ၵူမ်ႇတဝ်ဢုင်ၵၼ် ပီႈၼွင်ႉႁဝ်းၶႃႈ။ ၸေႇတၼႃႇၼၼ်ႉ ၼင်ႇႁိုဝ်လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ၵႃႇယႃႉဢမ်ႇမူတ်းသႂ် ၼင်ႇႁိုဝ်တေမူတ်းသႂ် ၸႂ်ပႆႇ ဢမ်ႇပႆႇၸႅတ်ႈၸၢင်ႇ ၼင်ႇႁိုဝ်မၼေႃးၵၢမ်ႇၸႂ်ၼၼ်ႉတေၸႅတ်ႈၸၢင်ႇ တၢင်းလႅင်းပၢင်ႇ တၢင်းဝူၼ်ႉ တၢင်းႁဵတ်းတၢင်းလၢတ်ႈ ဢမ်ႇပႆႇလႆႈႁူပ်ႉထူပ်းထိုၵ်ႇၺႃးတၢင်းႁိူင်းပိူင်းသႂ်ၼႆၵေႃႈ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈႁူပ်ႉထူပ်းတၢင်းႁိူင်းပိူင်းသႂ် မၼေႃးၵၢမ်ႇၸႂ်တေလီ တၢင်းဝူၼ်ႉလီယဝ်ႉ တၢင်းႁဵတ်းတေလီၸွမ်းမႃး တၢင်းလၢတ်ႈၵေႃႈတေလီၸွမ်းမႃး လွင်ႈတၢင်းႁဝ်းတေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇၵေႃႈတေၸွမ်းမႃး။ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵၼ်ႇတေႃးတေႃးတေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃးၶႃႈၼေႃႈ။ ၸိူဝ်ႉၸၢတ်ႈတႆး တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉၵေႃႈ ဢဝ်လႅမ်ႈၸဵပ်းၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၵူၺ်းၼႃႇဝႃႈ မိူဝ်ႈၼႆႉ လွင်ႈတႄႇၼႃႈႁိူၼ်းတႃယေး ဢမ်ႇလီႁဵတ်းလႃးလႃး ပေႃးႁဝ်းပဵၼ်ၶိူဝ်းတႆးၼေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃးပႃး ဢမ်ႇလီ တေၸႃႉႁႅၵ်ႈထႆၼႃး သွမ်ႈၼႃး တေၸႃႉႁႅၵ်ႈထႆၼႃး ၵႅတ်ႇၼမ်ႉၶဝ်ႈၼႃး ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၼႃႇ ၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတီႈၸႃႉဝၢၼ်ႇၵႃႈၵိၼ်ၶဝ်ႈမႂ်ႇ ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼိူဝ်ယေးၼႂ်းလွင်ႈၵႂႃႇတမ် ဢမ်ႇလီႁဵတ်းၶႃႈ။ တီႈၸႃႉမႃႇၶဝ်ႈ တႃႇတီႈတေဝၢၼ်ႇၵႃႈၵေႃႈ ဢမ်ႇလီႁဵတ်းၶႃႈ။ ပဵၼ်ဝၼ်းမႁႃႇသရေႃးၵ ဝႃႇၸႃႇၼမ်ႉၵႂၢမ်း မီးတၢင်းသဵတ်ႈၸႃႇ ဢမ်ႇလီပၼ်ၵတိသဵတ်ႈၸႃႇ မၼ်ႈၵႅၼ်ႇၵၼ် လွင်ႈဝႃႇၸႃႇၼမ်ႉၵႂၢမ်း ဢမ်ႇလီႁဵတ်းၶႃႈ ဢမ်ႇလီၼပ်ႉယမ်မိူဝ်ႈၼႆႉၼေႃႈ။ တီႈၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈႁဵတ်း မင်ႇၵလႃႇလီ မင်ႇၵလႃႇမျၢတ်ႈႁဵတ်းႁႅၵ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီဢေႃႈ။ တၢင်းႁိူင်း ပိူင်သႂ်ၽႃႉ တီႈသႅင်ၶိတ်းတူၵ်းသႂ်ႇ ၼင်ႇပၢတ်ႈသွင် ၼင်ႇပၢတ်ႈၵူပ်ႉၶႃႈ ပဵၼ်ပုၼ်ႈၽွၼ်းလီၶႃႈ။ ၶိင်ႇၼႃႇလီၵွင်းမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇ ၼင်ႇပၢတ်ႈ 20 ၼင်ႇပၢတ်ႈသထေး တီႈၸႃႉလူင်းမိုဝ်းႁဵတ်းႁႅၵ်ႈ ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈမႃး ၵဵဝ်ႇၸႃႉလွင်ႈၽုၵ်ႇသွမ်ႈ ဢူဝ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၶႃႈၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းႁႆႈၼႂ်းသူၼ်ပႃႇ တီႈႁဝ်းတေၽုၵ်ႇတေသွမ်ႈ 16 လႅမ်ႈ ပဵၼ်ပုၼ်ႈၽွၼ်းလီဢေႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉလႆႈလီၶႃႈ။ တေႃႇငိုၼ်းၶမ်းပီႇၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း လႆႈလီၶႃႈ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ သူးတွင်းတိူင်ႇတေႃႇၼႃႈ တီႈၼၢင်းၽိူၵ်ႇဢၢင်ႇၶၢဝ်ၶႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇထၢင်ႇသဝ်း ၼႂ်းဝဵင်းၵဵင်းမႆႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပီႇၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ်လႄႈ ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ ၶွင်တႄႉတႄႉ ပေႃးပဵၼ်တီႈၵျွင်းၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸွၼ်ႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်လႆႈတီႈၼၼ်ႈ။ ဢမ်ႇၼၼ် တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်းဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ ပီႈၼွင်ႉႁဝ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႈ ပီႈၼွင်ႉပႃႇသၢင်ႇ ယုၵ်ႉတူဝ်ယေႃႈ ၶိင်းတၢင်ႇယိင်းလႄႈၸၢႆး မႃးၼႂ်းဝဵင်းလမ်းပုၼ်း ပုၵ်ႈၸေႃႇႁူမ်ႈႁွမ်းပွင်လႆႈ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ ယဝ်ႉၵေႃႈ တၢင်းလွႆဢိၼ်းထၼူၼ်း ၸွမ်တွင်ႇ သၼ်ပႃႇတွင် မႃးတီႈမႄႈဝၢင်းၼေႃႈ တီႈႁိူၼ်းပေႃႈၼွႆႉပၼ်ႇ ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႆႈတီႈၼၼ်ႈ။ တၢင်းၸွမ်တွင်ႇ တၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် ႁူမ်ႈႁွမ်းပွင် ပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉလႆႈ တီႈၼႂ်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပေႃးယူႇတၢင်းမႄႈလိမ်းမႄႈတႅင်ဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင်ၼႆႉ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႇၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေး ဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼၢမ်ႇၵၢမ်ႇ ၵဵဝ်ႇၸတႃႇ ဝႃႇသၼႃႇ ၵူၼ်းၸၼေႇ ဝၼ်းသဝ်ၶႃႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ လႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ ၵိူတ်ႇၺႃးပွၵ်ႈတေႃႇႁူး ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ဝၢႆး 6 မူင်းၵၢင်ၶမ်ႈ ၼၼ်ႉပိူၼ်ႈႁွင်ႉဝႃႈ ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ။ ၵူၼ်းၸၼေႇဝၼ်းသဝ် ပိူၼ်ႈလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ပွၵ်ႈတေႃႇႁူးၵၢင်ၶိုၼ်း ယႃႇႁူႉ။ ပိူၼ်ႈလႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ သိုဝ်ႉၶႄး ဢမ်ႇလႄႇၵၼ်ၵႂႃႇသိုဝ်ႉ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း ၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉၶျႆးပၵၢၼ် မိူင်းၽၢင် ပိူၼ်ႈပွင်ႇၸႂ်လီၶႃႈ ၼပ်ႉယမ်ၵူဝ်းၵႆႇမႃးလႆႈ 7 ပီပၢႆဢေႃႈ ပေႃႈၸေး ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ႁူမ်ႈႁွမ်းပွင် ဝုတ်ႉထုငိုၼ်း ပုၵ်ႈၸေႃႇၵူဝ်းၵႆႇ တီႈၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈတီႈ ၼမ်ႉမေႃႇသၢဝ်ဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၵႂႃႇပုၵ်ႈၸေႃႇ ႁူမ်ႈႁွမ်းပွင်လႆႈ တီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈၼေႃႈ။ ပီႈၼွင်ႉတၢင်းတႃႈတွၼ်းၵေႃႈ တီႈဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတႃႇပေႃႈ တၢင်း ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းၶျႆး ၸႂ်ပၵၢၼ်ၸႃႉၸိူဝ်းၼႆႉၼေႃႈ မီးႁဵတ်းတီႈၼေႃႈ ၵႂႃႇတီႈၼမ်ႉမေႃႇသႃႇဝႃႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ မႃးတီႈဝဵင်းၵဵင်းလၢဝ်ၶႃႈ ထမ်ႈၵဵင်းလၢဝ် ၸႃႉၸိူဝ်းၼႆႉ မႃးတီႈသႅင်ႇၸရိယႃႇသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဝ်ႉၶူဝ်းၶိူင်ႈၸႂ်ႉၾႆး လုၵ်ႉၵဵင်းလၢဝ်ၵႂႃႇမႄႈတႅင် ယူႇၽၢႆႇၶႂႃမိုဝ်း၊ လုၵ်ႉမႄႈတႅင်ၵႂႃႇၵဵင်းလၢဝ် ယူႇၽၢႆႇၶႂႃမိုဝ်းႁဝ်း ယူႇၽၢႆႇသၢႆႉမိုဝ်းႁဝ်းၶႃႈၼေႃႈ။ သႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ ပုၵ်ႈၸွတ်ႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် ၸွမ်းၵၢၼ်ၸွမ်းၵျွင်း ၸွမ်းသႅင်ႇၶၢႆၶူဝ်းလူႇ တီႈၼၼ်ႈတီႈၼႆႈ ဢမ်ႇၸႂ်ႈၼေႃႈ။ မီးႁႂ်ႈပုၵ်ႈၸွတ်ႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈတီႈလဵဝ်ၶႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၵူၺ်းၼႃႇ ပေႃးႁဝ်းၶႃႈပဵၼ်ၵူၼ်းဝၼ်းၸၼေႇဝၼ်းသဝ်ၶႃႈ တႃႇႁဝ်းတေသိုဝ်ႉလူတ်ႉလႃးၵႃးၶီႇၼႆႉ ထူင်ပႅၵ်ႉတိုၵ်းပႅၵ်ႉ တီႈတေႁွမ်သိမ်းငိုၼ်းၶမ်းပီႇၸေးၼႆႉ တေႁဵတ်းႁၢင်ႈႁဵတ်းၽၢင်ၵႂႃႇ ၵပ်းသိုပ်ႇၽူႈယႂ်ႇၵူၼ်းလူင် ၵပ်းသိုပ်ႇလွင်ႈႁႃၵၢၼ် ၼႂ်းဝၼ်းၸၼေႇဝၼ်းသဝ်ၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်ႁဵတ်းႁၢင်ႈႁဵတ်းၽၢင် သုင်းသွင်ႇၸႂ်ႉသီၶဵဝ်လႄႈ ပိူၵ်ႇမၢၵ်ႇၸွၵ်း ဢၼ်ၼႆႉပိူၼ်ႈငိူင်ႉဝႄႈၵၼ်ၶႃႈ။ ပေႃးပဵၼ်ၵူၼ်းဝၼ်းၸၼေႇဝၼ်းသဝ် ပေႃးႁႂ်ႈဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီမုၼ်ထဝ်ႈမုၼ်ၼုမ်ႇ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်ၼမ်လိူင်ႇလႆႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈသွမ်ႇၼုမ်ႇ သီလမ် သီၵမ်ႇထဝ်ႈ ပေႃးပဵၼ်ၵူၼ်းဝၼ်းၸၼေႇဝၼ်းသဝ်ၼေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် ဢမ်ႇသိူင်ႇၵိၼ်သိမ်းၵိၼ် ၽႄပၼ်ပၼ်ၵိၼ်ၵၼ်ၼုင်ႈ မီးတၢင်းမဵတ်ႉတႃႇယူႇလူၺ်ႈၵၼ် လႄႉၵၼ်သုင်းသွင်ႇၸႂ်ႉ သီလႅင် သီၶွင်ႇ သီၶမ်း သီလိူင် ၼႆႉၼမ်ၵၢမ်ႇၵဵဝ်ႇၸတႃႇၵူၼ်းဝၼ်းၸၼေႇဝၼ်းသဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇဢေႃႈ ႁူမ်ႈႁွမ်းပွင်လႄႈ ပုၵ်ႈၸွတ်ႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈပဵင်းလူင်ၶႃႈ တီႈသႅင်ႇၸိၼ်ႉၸႅင်ႈၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ။ ပေႃးၼႂ်းဝဵင်းႁႅင် ပၢင်ပွၵ်ႇ ၵွင်းလူမ်း မုင်ႈပွၵ်ႉ သၼ်ယွမ်း ၸႃႉၸိူဝ်းၼႆႉၼေႃႈ တၢင်းသႅၼ်ႁႆမႁႃထၢတ်ႈ ၸႃႉၸိူဝ်းၼႆႉ မႃးပုၵ်ႈၸွတ်ႇႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၸပ်းတၢင်းလူင် ဝဵင်းႁႅင် ၵဵင်းမႆႇၼႆႉ ၵမ်းလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမႄႈသူၺ်ၼေႃႈ ႁူမ်ႈႁွမ်းပွင်ပုၵ်ႈၸွတ်ႇၵူဝ်းၵႂၢႆႇလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႈသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸွတ်ႇလႆႈတီႈၼၼ်ႈ။ ဝဵင်းပႃႇပဝ်ႈ တၢင်းၸၢၼ်းတၢင်းတႂ်ႈ တီႈမႄႈၶၸၢၼ်ႇ ပုင်ႇၼမ်ႉမႆႈ ၵႂႃႇတီႈသႅင်ႇသူတ်ႉသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉ ပုၵ်ႈၸွတ်ႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ မိူဝ်ႈၽုၵ်ႈလူး ပေႃးၸႂ်လႆႈႁဵတ်းဢီႈသင်လီ ဢမ်ႇလီႁဵတ်းဢီႈသင်ၶႃႈ လဵင်ႉၸဝ်ႈတီႈၸဝ်ႈတၢင်းလႆႈဝၼ်းလႂ် ၶၢႆႉတီႈယူႇတီႈၵိၼ် လူင်းၼႃႈၵၢၼ်မႂ်ႇ သိုဝ်ႉလူတ်ႉလႃးၵႃးၶီႇလႆႈဝၼ်းလႂ် ၼႂ်းၽွင်းယၢမ်းလိူၼ်ၸဵတ်းလွင်ႈၼႆႉ ၵမ်းတေမႃးသပ်းလႅင်းၼႄပၼ်လႄႈ ၵမ်းတေမႃးသႃႇထုဢၼုမေႃးတၼႃႇ မဵတ်ႉတႃႇမင်ႇၵလႃႇပၼ် တီႈလႆႈႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ်ၶဝ်ႈမႃး လေႃႇမူၼ်ႈတူၼ်ႈၸႂ်ပၼ်ၼမ်ႉၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတၶိူဝ်းတႆးႁဝ်းၶႃႈၼေႃႈ။ ပိူၼ်ႈပဵၼ်ၶမ်းတဵမ်ၵျၢပ်ႈ ၶမ်းတင်းသွင်ၵျၢပ်ႈ ဢဝ်မႃးၸၢပ်ႈၵၼ်ပဵၼ်ၶမ်းၵျၢပ်ႈလဵဝ်ၵၼ်ၶႃႈၼေႃႈ။ ပေႃႈထဝ်ႈၶမ်းလႄႈ ပေႃႈၶူးသၢင်ႇၶမ်း ၵေႃႉၼိုင်ႈတေတိုင်ႈ ၵေႃႉၼိုင်ႈတေႁွင်ႉ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ႁူပ်ႉၽူၼ်ၵေႃႈၼေႃႈ မိူဝ်ႈၶၢဝ်းၼမ်ႉလႆဢိူင်ႇ ၸဝ်ႈၼႃးယႃႉထႅင်ႈၼႃႈလိၼ် မိူင်းလၢင်းႁွင်ႇမိူင်းယဝ်ႉမႄႈတဵင်ႈ ၶိုင်ပွင်မီးႁဵတ်းၵေႃႈၼေႃႈ သုမ်ႇသွင်ထဵင် ပဵၼ်တီႈၵိၼ်ၶဝ်ႈၽဝ်ငၢႆး ၵၢင်ၼႂ်ၸဝ်ႈပေႃႈႁေႃႇၵႂၢႆး လူင်းတူင်ႈၼႃးႁၢင်ႈပႃထႆႇ ႁိူၺ်း ႁိူၺ်း ပွင်ႇၵႂႃႇပွင်ႇမႃးၵေႃႈၼေႃႈ ၸႂ်ႉၵႂၢႆးပႆထႆ ၽၢၼ်လိၼ်ပိၼ်ႇပဵၼ်ယွင်ႈ ဝူၼ်ႉၵူၼ်ႈပၼ်ႇၶႅမ်ႉလႅပ်ႈငၢၼ်း ငွင်ႈႁိုတ်ႉထႃႈၵႂၢႆး ဢၢႆထိုၵ်းငၢၼ်း ႁိူၺ်းၼေႃႈ။ ႁိူၺ်း ႁိူၺ်း။ ၸိူဝ်းၵႂႃႇသွမ်းၼႃးၵေႃႈ ၼေႃႈ ႁွင်ႉၵႂၢမ်းၶၼ်ၼႄ ၸဝ်ႈၼႃႈပီႈၸႂ်ငွၵ်ႈ။ သွမ်းဢဝ်ၼိဝ်ႉမိုဝ်းထၢၼ်ႈပေႃး ပွၵ်ႈလေႃးၽႃႉၶဝ်ၸဝ်ႈၼႃႈၼမ်။ ၸဝ်ႈၼႃႈၵေႃႈၼေႃႈ ႁဵဝ်ႈဢမ်ႇတွၼ်ႈၸႂ်လမ်ၶိုၼ်း ႁွင်ႉၵႂၢမ်းမၢၵ်ႇၶၢၼ်ဝွၵ်ႈ။ မိုဝ်းသူၸဝ်ႈ ယႃႇဝႃႈတေပွၵ်ႈ ၶႅၼ်းထႅင်ႈတၢင်းသဵမ်လဝ်ႈၵူမ်ႈ။ ပေႃးလိၼ်ၼႃးႁဝ်းၼႆႉ ပေႃးလိၼ်ၼႃးႁဝ်းၼႆႉၼေႃႈ ၵူၼ်ႈၼုင်ႈထူမ် ဢူမ်ၼိဝ်ႉမိုဝ်းၶွင်လႅင်းမႃး။ ယႃႇယွမ်းမိုဝ်းတဝ်ႈသၢမ်ပျႃး သုတ်းဢွၵ်ႇဢဝ်ၵႃႈမၼ်းပၼ်။ ပေႃးဢၼ်လိၼ်ၵူမ်ႈ လႆႈႁူမ်ႇတူၺ်းၶဝ်ႈၼႂ်းၼႃး ၵူၼ်းမုၼ်လူၼ်ႉၵေႃႈၼေႃႈ ႁုၼ်ႉၸူးၵၼ်ၶႃႈဢေႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈၸွႆႈၵၼ်သိုပ်ႇသၢၼ်သေလႄႈ ၸႃႇၵ ၸႅၵ်ႇမႅင်ႇၽေပၼ် လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉၵႂၢမ်းတရွမ်ႇမၢၵ်ႇပၢဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ၼမ်ႉပီႈၼမ်ႉတဝ်ႈၵၼ်တေႃႇတေႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼမ်ႉတဝ်ႈ ၶွင်ပေႃႈၶူးသၢင်ႇၶမ်း လႄႈ ပေႃႈထဝ်ႈၶမ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႈၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်သေလႄႈ ႁူမ်ႈၵိၼ်ႁူမ်ႈလူႇလႆႈ ပုၵ်ႉၸေႃႇၵူဝ်းၵွႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉလႆႈ တၢင်းလၢၼ်ႇသွင်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉ ၵူမ်ႈလွႆး တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်းၶႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵတ်းလွင်ႈၼႆႉၼေႃႈ ဢွၼ်တၢင်းတီႈတေသုတ်းသဵင်ႈ ၼႂ်းႁူၵ်းလိူၼ် ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၼႆႉၶႃႈ မီးဝၼ်းမိူဝ်ႈၼႆႉ ဝၼ်းၸၼေႇ ဝၼ်းသဝ် တီႈ 22 မိူဝ်ႈၼႆႉ ယဝ်ႉၵေႃႈ ဝၼ်းပုတ်ႉထႁူး ဝၼ်းပုတ်ႉ တီႈ 26 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းလိူၼ်ႁူဝ်တီႈႁူၵ်းၼႆႉၵေႃႈ ၵိုတ်းၵႃႈၼႆႉၵူၺ်းယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း တီႈတေလူင်းၼႃႈၵၢၼ်မႂ်ႇ ၸႃႉၸိူဝ်းၼႆႉၵေႃႈ မီးမိူဝ်ႈၼႆႉ 22 ဝၼ်းပုတ်ႉထႁူး ဝၼ်းပုတ်ႉ တီႈ 26 သွၵ်ႉၵျႃႇ ဝၼ်းသုၵ်း တီႈ 28 ၶႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းၵေႃႈ လဵင်ႉဝၼ်းတီႈ 28 ၼၼ်ႉ လႆႈလီၼေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၶၢႆႉတီႈယူႇတီႈၵိၼ်တႄႉ ၼႂ်းလိူၼ်ႁူဝ်တီႈႁူၵ်းၼႆႉၵေႃႈ ၵိုတ်းမိူဝ်ႈၼႆႉ ယဝ်ႉၵေႃႈ ဝၼ်းပုတ်ႉထႁူး ဝၼ်းပုတ်ႉ တီႈ 26 ၵႃႈၼၼ်ႉၵူၺ်းၶႃႈ။ တႃႇၶၢႆႉတီႈယူႇတီႈၵိၼ်တီႈသဝ်း ပီႈၼွင်ႉႁဝ်းၶႃႈၼေႃႈ။ သိုဝ်ႉလူတ်ႉလႃးၵႃးၶီႇလႆႈ တင်းဝၼ်းတီႈ 26 လႄႈ 28 ပီႈၼွင်ႉႁဝ်းၶႃႈ။ ဝၼ်းႁူဝ်ၶဝ်ႈၵေႃႈ ပဵၼ်ပုတ်ႉထႁူး ဝၼ်းပုတ်ႉ တီႈ 26 ၼၼ်ႉၶႃႈ ပဵၼ်ဝၼ်းႁူဝ်ၶဝ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်လႄႈ ပုၵ်ႉၸေႃႇလႆႈ တီႈသႅင်ႇဢၼ်ၼႆႉၶႃႈၼေႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး တေဢဝ်ၽၵ်းတူၵဵင်းမႆႇ ၽၵ်းတူၵဵင်းမႆႇၼႆႉ ဢမ်ႇၸႂ်ႈၵဵင်းမႆႇၶႃႈၼႃႇ ပဵၼ်ၽၵ်းတူၵဵင်းမႆႇ ယူႇတီႈၵဵင်းႁၢႆးပုၼ်ႉ လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇတၢင်းလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁိမ်းႁွမ်းဝဵင်းၶျႆး ၵႂႃႇတီႈဝဵင်းၶျႆး တီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၼၼ်ႉၶႃႈ။ ၼႂ်းသဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပေႃးယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် တီႈပိူၼ်ႈၵႂႃႇလႄႇၼမ်ၼမ်ၼႃႇ ၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင် ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆးၶႃႈ ႁူမ်ႈႁွမ်းပွင်လႄႈ ပူႇၸေႃႇ ၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃၵေႃႈ တီႈသႅင်ၼၢင်းၵၼ်ယႃး ၸပ်းၵၼ်တင်းသႅင်ၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ ဝၢၼ်ႈလၵ်းထႆး မွၵ်ႇၸမ်ပေ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် ၵႂႃႇတီႈသႅင်ၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ပေႃးယူႇၼႂ်းဝဵင်းမိူင်းမႄႈႁွင်ႈသွၼ် ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ဢၼ်ႁိူၼ်းၶွင် သီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉတၢင်းဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၵေႃႈ ႁူမ်ႈႁွမ်းပွင်လႄႈ ပူႇၸေႃႇၵူဝ်းၵႂၢႆႇၶွင်တႄႉတႄႉလႆႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈၶွင်သႅင်ၵွင်ႈၼႃႇလီႇ ပေႃႈထၼၽူင်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ် ပီႈၼွင်ႉတၢင်းဝဵင်းၶုၼ်ယူမ်း မဝ်ႇၵႃး ၵဵဝ်ႇၸႃးႁူမ်ႈႁွမ်းပွင် သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 300 ဝၢတ်ႇ။ ဢၼုမေႃးတၼႃႇသႃႇထုၸွမ်း တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ ၼၢင်းသႅင်ၵွင်း ပိူၼ်ႈယူႇၼင်ႇပၢတ်ႈႁိူၼ်း 789/8 ယူႇဝၢၼ်ႈသေႃႇတိုဝ်းမႂ်ႇ တူင်ႇဝဵင်း ၸႄႈဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 202 ၶၼ် 220 ဝၢတ်ႇ။ ဢၼုမေႃးတၼႃႇသႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉၸၢႆးဢွၼ်ႇ ၸိုဝ်ႈဝႃႈ လဵတ်ႈလိူတ်ႈလႃႇၶျၼ်ႇ ၼႆႁႃႉယူဝ်ႉ ၼႆ ပေႃႈၶႃႈႁဝ်း ၽိတ်းၵၼ်တေႃႈၼေႃႈ။ ဢေႃႈ လိူတ်ႈသႃယၼ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယူႇဝၢၼ်ႈသေႃႇတိုဝ်းမႂ်ႇ တူင်ႇဝဵင်း ၸႄႈဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ်ၶႃႈ။ เด็กชายเดช ၼႆၶႃႈၼေႃႈ။ လိူတ်ႈသႃယၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉၸၢႆးဢွၼ်ႇ เด็กชายวิน เลิศสายัณห์ ပီႈလႄႈၼွင်ႉ ၼွင်ႉလႄႈပီႈၵၼ်ၶႃႈယူဝ်ႉၼႆႉၼေႃႈ သွင်ၵေႃႉၼႆႉၼေႃႈ။ ယူႇဝၢၼ်ႈသေႃႇတိုဝ်းမႂ်ႇ ၶုၼ်ယူမ်း မႄႈႁွင်ႈသွၼ်ၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ တႃႇၼၶွင်ပေႃႈလုင်းဢွၼ်ႇ မႄႈပႃႈပၢင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 109 ပျႃး 109 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၸိုဝ်ႈဝႃႈ မႄႈၼၢင်းၶမ်းသႅင်ပၢင်ႇ ပီႈၼွင်ႉတၢင်းပႃႇမိူတ်ႈ မႄႈသၢႆၶႃႈ။ ႁူမ်ႈလူၺ်ႈၽယွင်းတႅင်ႇ မွၵ်ႇယႃႈၶဝ်ႈတႅၵ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 104 ၶၼ် 140 ဝၢတ်ႇ။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ ပေႃႈလုင်းထုၼ်းလႄႈ မႄႈပႃႈပိၼ်း။ ဢူဝ်ႈ ပီႈၼွင်ႉၸႃႇတိတၢင်းပုင်းထုၼ်ၶႃႈၼႆႉ ဝၢၼ်ႈပုင်းထုၼ် ဝဵင်းတႃႈၶီႈလဵၵ်းၶႃႈ။ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 202 ၶၼ် 220 ဝၢတ်ႇ ဝတ်ႉထုငိုၼ်းထႆး။ ဢၼုမေႃးတၼႃႇသႃႇထုၸွမ်း ၸိုဝ်ႈဝႃႈ မႄႈတိပ်ႉလူင်းၸႂ် ႁူမ်ႈလူၺ်ႈလုၵ်ႈလၢင်းလုၵ်ႈလၢၼ် ယူႇမူႇဝၢၼ်ႈပီႇယၽွၼ်း ဝၢၼ်ႈပီႇယၽွၼ်း တၢင်းမႄႈသၢႆ သဵၼ်ႈတၢင်း 1 မူႇပွၵ်ႉ 13 ၼင်ႇပၢတ်ႈႁိူၼ်း 759 တၢင်းမႄႈသၢႆ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်းပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ႁူမ်ႈလူၺ်ႈမွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇ ပဵၼ်ဝတ်ႉထုငိုၼ်းထႆးထႅင်ႈ 509 ၶၼ် 9 ပျႃး 599 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈဢေႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၽူႈဢွၼ်ႁူဝ်ထူဝ်းတၢင်း ၸိုဝ်ႈဝႃႈ မႄႈထဝ်ႈဢိူၺ်သႅင် ဢွၼ်ႁူဝ်ထူဝ်းတၢင်း ၸၵ်းဢဝ်လုၵ်ႈ ၸုင်ဢဝ်လၢၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ ႁႂ်ႈမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ႁူမ်ႈလူၺ်ႈဢိၵ်ႇပႃး မႄႈပႃႈၶမ်း မႄႈပႃႈဝႅၼ်ႇ ၸၢႆးယီႇတၢၼ်း ၼၢင်းငိုၼ်းႁွမ် ၸၢႆးလိူၼ်ၶမ်း ၼၢင်းမူဝ်ၶမ်း ၼၢင်းႁွမ်ၶမ်း ၸၢႆးလၢဝ်သႂ် ၼၢင်းၶႅမ်ဝၼ်း ၶဵမ်ဝၼ်း ပေႃးဢမ်ႇၶဵမ်ၵေႃႈၶႅမ်ၼႆႉ ပွၵ်ႈႁၢဝ်ႁဝ်းၽိတ်းၵၼ်တေႃႇၶႃႈ။ ဝၢၼ်ႈလူင်သိူဝ်ၶမ်း ဝဵင်းတႃႈၶီႈလဵၵ်းၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထု ငိုၼ်းႁူမ်ႈလူၺ်ႈ မွၵ်ႇယႃႈၶဝ်ႈတႅၵ်ႇ ၽယွင်းတႅင်ႇတင်ႈ ႁိူဝ်ႈႁိူင်းပိူင်းသႂ် သၢင်ႈတႃႇၼပႃႇရမီႇ ပဵၼ်ဝုတ်ႉထုငိုၼ်းထႆးထႅင်ႈ 1,201,200 ဝၢတ်ႇ ယွၼ်းပတ်ႉတႃႇသႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းဝဵင်းလမ်းပၢင်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပီႇၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပုၵ်ႈၸေႃႇၵူဝ်းၵႂႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈသႅင်ႇမေႇပႃႇမႃးလီး ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃႇတႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မေႇပႃႇၸၼ်ႇ မေႇပႃႇၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉၶႃႈဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း မႃးတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇႁူမ်ႈႁွမ်းပွင်ပုၵ်ႈၸေႃႇလႆႈ တီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ယွၼ်းတေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၼၢင်းၶမ်းယု ၼမ်ႉၵႂၢမ်းဝၢၼ်ဢွၼ်ႇ ထႅင်ႈပုၵ်ႈၼိုင်ႈၶႃႈ ၵဵဝ်ႇလူၺ်ႈၵုင်ႇမုၼ်ၶွင် ပေႃႈမႄႈၸဝ်ႈၵျေးၸူးၶႃႈ။ သျႄးပၼ်ၼမ်ၼမ်ၶႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မဵတ်ႉတႃႇပေႃႈတင်းမႄႈႁဝ်းၼႆႉ ၵတ်းယဵၼ်လႄႈၵႂၢင်ႈယႂ်ႇၼႃႇ။ ဢဝ်သေၵၢင်ႁၢဝ်ၼင်ႈလိၼ် ႁွင်ႈမိူင်းလႄႈၵႄႈၼမ်ႉၽွင် လွင်ႈသမုတ်ႉတရႃႇ ယႂ်ႇၼႃႇၼႆၵေႃႈ ႁိုဝ်သင်မႃးတႅၵ်ႇမႃးၼိူင်း ၵုင်ႇမုၼ်ပေႃႈတင်းမႄႈႁဝ်း ယႂ်ႇသေပိူၼ်ႈတင်းမိူင်းယဝ်ႉ ႁိုဝ်သမ်ႉမီးဢီႈသင်တႅၵ်ႇၼိူင်း မိူၼ်ၵႂႃႇလႆႈ ၶႂၢင်မိူဝ်ႈႁဝ်းလဵၵ်ႉၶမ်း မႄႈသွမ်ႇၼမ်ႉၼူမ်း ပွၼ်ႈပၼ်ၶဝ်ႈၸေးႁွႆႈၸပ်းမႃး ၶိင်ႇမိူဝ်ႈၽွင်းလုၵ်ႈၸပ်းမႆႈၸပ်းၼၢဝ် ဢမ်ႇသႃႇ ၶမ်းမႄႈႁဝ်းႁၵ်ႉႁွမ်ဢုမ်ႇလုမ်းလႃး ၽွင်းမိူဝ်ႈႁဝ်းၶႂ်ႈၼွၼ်းၵေႃႈ ပဵၼ်မႄႈၼွၼ်းၵႂၢမ်းၵႆ လုၵ်ႈလပ်းပႃးယဝ်ႉၼေႃႈ။ မႄႈႁဝ်းႁၵ်ႉၼိူဝ်လုၵ်ႈလၢင်း ၸိုင်ဢမ်ႇငၢႆႈ ၵူႈဝၼ်းၵူႈဝၼ်း မႄႈမႄႈသၵ်းမႄႈလၢႆ ပၼ်ပုတ်ႈၶူဝ်းမႂ်ႇ ၶိင်ႇမိူဝ်ႈၽွင်းလုၵ်ႈယင်းလဵၵ်ႉယင်းလႅင် ပႆႇယႂ်ႇ ၶမ်းမႄႈႁိုဝ်လႆႈၵိၼ်ၶဝ်ႈၽၵ်းၸေး ယွၼ်ႉၵူဝ်လုၵ်ႈလဵၵ်ႉဢွၼ်ႇပဵၼ်ၽေးၼၼ်ႉၼေႃႈ။ မႄႈႁဝ်းလႆႈၵိၼ်ၶဝ်ႈၵပ်းၵိူဝ်မၢႆၸမ်ႉ ၵၢင်ၶမ်ႈၽွင်းပိူၼ်ႈၼွၼ်းၵေႃႈ ႁိုဝ်လႆႈၼွၼ်းၼႃႇဢိမ်ႇ ႁဝ်းႁႆႈႁဝ်းၸႃႉ ၶမ်းမႄႈဢမ်ႇတွၼ်းယၢၵ်ႈငႃႈလိမ်ႇ မႄႈလၢတ်ႈဝွၼ်းဢွၼ်ႇသဵင်ဢူၼ်ႈၸူးႁဝ်း ၽွင်းၼၼ်ႉပေႃႈႁႃလဵင်ႉႁဝ်းၵေႃႈ ပေႃးဢမ်ႇပဵၼ်သဝ်းယဝ်ႉ ၽႂ်ၵေႃႈပေသမ်ႉလိုမ်းပႅတ်ႈမၼ်း မုၼ်ၵုင်ႇပေႃႈတင်းမႄႈႁဝ်းၵႂႃႇ လုၵ်ႈလၢင်းၵေႃႉလႂ်ၵေႃႈ ပေသမ်ႉၶိုၼ်းပွင်ၶိုၼ်းလႃႈ ႁင်းၵေႃႈပဵၼ်မႄႈၵျေးၸူး ဢွၼ်ၵၼ်ႁၵ်ႉသေသၢႆတႅၼ်း ၵုင်ႇမုၼ်ပေႃႈတင်းမႄႈႁဝ်းလူး ႁႂ်ႈပဵၼ်လုၵ်ႈလၢင်းႁၵ်ႉလၵ်ႉလႅမ်ယဵၼ်ငႄႈ ၶမ်းပေႃႈတင်းမႄႈႁဝ်းလႄႈ ၽွင်းမိူဝ်ႈသွင်ၸဝ်ႈယင်းတိုၵ်ႉမီးယူႇ သင်ၶိင်ႇမိူဝ်ႈၽွင်းပေႃႈတင်းမႄႈမူတ်းသဵင်ႈလူမ်းၸႂ်ဢမ်ႇယူႇ ၽွင်းၼၼ်ႉႁဝ်းႁူႉတူဝ်ၵေႃႈ ၵူဝ်လႆႈတူၵ်းငႃးလိုၼ်း သိူဝ်းသဝ်းမိူင်းၵႆၵေႃႈ ၵႆႉသူင်ႇပၼ်ငိုၼ်းၼႃႈ ပႆႇယၢင်ႈၸွမ်းၶေႃႈသွၼ်ပေႃႈတင်းမႄႈႁဝ်းၵႂႃႇ သင်ႁၵ်ႉၶမ်းပေႃႈတင်းမႄႈ ၽႂ်ၵေႃႈတေမၢၵ်ႈမီးလႄႈသိူဝ်းသႃႇ။ ဢေႃႈၶႃႈ ၸူမ်းတႄႉတႄႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵုင်ႇမုၼ်ၽူႈပဵၼ်မႄႈၸဝ်ႈၵျေးၸူး ဢၼ်ဝႃႈၼၼ်ႉ ပီႈၼွင်ႉႁဝ်းၶႃႈ ၽႂ်ယၢမ်းမီးလုၵ်ႈၵေႃႈ ဢမ်ႇႁူႉၶႃႈဝႃႈ ဢရၸႃႇ ဢႁိတ်ႉၼၼ်ႉ တၢင်းၽဵတ်းတၢင်းသၢပ်ႇ တၢင်းၸဵမ်းတၢင်းဝၢၼ် ပဵၼ်ၼင်ႇႁိုဝ် ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ၶၢမ်ႇဢိုပ်းၶဝ်ႈဢိုပ်းၼမ်ႉ ၵွပ်ႈပိူဝ်ႈလုၵ်ႈလၢင်းၶႃႈ။ မၢင်ၵေႃႉ ပၢၼ်ပဵၼ်ၵူၼ်း ပွင်ႇၸႂ်ပၢၼ်ပဵၼ်ၵူၼ်းၵေႃႈ မီးလုၵ်ႈမႃးၵေႃႈ ဢဝ်ၵႂႃႇပႅတ်ႉၵွႆ ယုၵ်ႉယၵ်ႉယိုဝ်းယႃႉ ဢဝ်ၵႂႃႇပွတ်ႇမိူဝ်ႈၼင်ႇမူၼင်ႇမႃၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၽိင်ႈထုင်းၶိူဝ်းတႆးႁဝ်းတႄႉ တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီတႄႉ ႁဝ်းယူႇၼႂ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃးၼႆလႄႈ မိူဝ်ႈပိူၼ်ႈမီးယူႇၵေႃႈ ႁူႉၵုင်ႇႁူႉမုၼ် မေႃတၢင်ႇၵုင်ႇတၢင်ႇမုၼ် ၽူႈယႂ်ႇၵူၼ်းလူင်ၵေႃႈ မဵတ်ႉတႃႇပဵၼ်ၸွင်ႈၽိူၵ်ႇ ထီးငမ်းမူးငမ်းပၼ် လုၵ်ႈလၢင်းလုၵ်ႈလၢၼ်ၶႃႈ။ ဢၼ်ၼႆႉပဵၼ်ၸိူဝ်ႉၶိူဝ်းတႆးႁဝ်းၼေႃႈ ယႃႇပေၵိုင်ႉၵၢင်ႉလႃႈလီယိူင်ႈ ၸိူဝ်ႉၶိူဝ်းတီႈပိူၼ်ႈမိူၵ်ႈပိူၼ်ႈလိူင်ႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၼွင်ႉယိင်းၶမ်းယု ထိုင်လႆႈၶပ်ႉၶၢၼ်ႁွင်ႉဢွၵ်ႇမႃး ဝၢၵ်ႇတွၼ်ႈထိုင် ပီႈၼွင်ႉတႆးႁဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 23 ၼႂ်းလိူၼ်ႁူဝ်တီႈ 6 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ ပီႈၼွင်ႉတႆးႁဝ်း တေပဵၼ်လိူၼ် 7 လွင်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇဢေႃႈ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၸႄႈတွၼ်ႈၵဵင်းမႆႇ တီႈႁဝ်းၶႃႈၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁူမ်ႈႁွမ်းပွင် ပီႇၸေႇဝုတ်ႉထုငိုၼ်းၵၼ်ၶႃႈ။ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၼၼ်ႉၶႃႈ တီႈမႄႈပႃႈဝၼ်းၼႃး ပေႃႈလုင်းၽူၼ်း။ ဢမ်ႇၼၼ် တေၵႂႃႇတီႈ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၶႃႈ။ လိူၼ် 7 ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ်ႁဵတ်းႁႅၵ်ႈႁူဝ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈဢေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၼေႃႈ ၸိူဝ်းၸႃႉလႆႈလိုဝ်ႈၵၢၼ်လိုဝ်ႈငၢၼ်း တေၵႂႃႇႁူမ်ႈႁွမ်းပွင်လႄႈ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးဝႆႉၵူဝ်းၵႆႇတႆႈ ဢဝ်ၸူၵ်ႈဢဝ်လၢပ်ႈ မႃးဝႆႉၵူဝ်းၵႆႇတႆႈပႅတ်ႈ လွႆၵဵဝ်ႇဢၼ်ၵဵဝ်ႇပိူဝ်ႈၼႂ်းလိူၼ်လပ်း။ မိူဝ်ႈၽုၵ်ႈပူႇၸေႃႇမႃး ဢမ်ႇပႆႇလီတေၽႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႉၶႃႈ ပီႈၼွင်ႉႁဝ်းၶႃႈ။ တၢင်းမိူင်းတႆး တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပီႈၼွင်ႉလၢႆးၶႃႈ မိူင်းၵိုင်ၶႃႈ ႁူမ်ႈႁွမ်းပွင် ပူႇၸေႃႇၵူဝ်းၵႆႇ တီႈလၢင်းၶိူဝ်းၶႃႈဢေႃႈၼေႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၼၼ်ႉၶႃႈ ဝဵင်းပုင်ႇပႃႇၶႅမ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ၵေႃႈတီႈၼႂ်းဝဵင်းတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေးပႃး ပဵၼ်ဝၼ်းပႅတ်ႉ ဢမ်ႇလီႁဵတ်းပႃးၼေႃႈ ပဵၼ်လိူၼ်ၵိၵ်ႈပႃး ၶိူဝ်းတႆးႁဝ်းပိူၼ်ႈလႄႇၵၼ်ယူႇယဝ်ႉ။ တၢင်းတီႈဢမ်ႇလီတူၵ်းသႂ်ႇတီႈၶုမ်တီႈလုမ်သဝ်း ဢမ်ႇလီတႄႇၸႃႉၶုတ်းၶုမ်သဝ်လုမ်သဝ်း ၼမ်ႉမေႃႈၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပီႇၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီသိုပ်ႇၸတႃး ႁဵတ်းပွႆးတေႃႇဢႃႇယုဢသၢၵ်ႈပၼ်ၵူၼ်းထဝ်ႈၵူၼ်းၵႄႇ ဢမ်ႇလီႁဵတ်းၶႃႈ။ သုမ်းဢလၢင်းလၢႆလၢႆ ဢမ်ႇမီးၽွၼ်းလီၼေႃႈ။ ပဵၼ်ဝၼ်းၽီၵိၼ်မႃ ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉပႃး ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး။ ၸိူဝ်းၸႃႉၵႂႃႇႁူမ်ႈႁွမ်းပွင်ၵေႃႈ သႃႇထုဢၼုမေႃးတၼႃႇၶႃႈ။ ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးၼႆၵေႃႈ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းႁိူင်း ပိူင်သႂ်ၶမ်းၼႂ် ႁႂ်ႈၸဝ်ႈလႆႈႁူပ်ႉထူပ်းတၢင်းယူႇလီတၢင်းမၢၵ်ႈမီးသေလႄႈ လႆႈပဵၼ်ၸဝ်ႈၶွင်ငိုၼ်းၶမ်းပီႇၸေး ၼမ်လိူင်ႇတိူင်ႇၵၢဝ်ႇ လွင်ႈလႂ်သၼ်ႇတႃႉၵၢင်ၸႂ် ဢလူဝ်ႇပထၼႃႇၶွင်ၽႂ်မၼ်း လႆႈႁူပ်ႉထူပ်းထိုၵ်ႇၺႃး လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇသေလႄႈ ႁႂ်ႈလႆႈၸၢမ်ႇၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေလႄႈ ထိုင်ၽွင်းယၢမ်း တၢၼ်ႇတီႈတေလႆႈႁူပ်ႉထူပ်းထိုၵ်ႇၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ်ၼႆၵေႃႈ ႁႂ်ႈၸဝ်ႈလႆႈႁူပ်ႉထူပ်းထိုၵ်ႇၺႃးၵၼ် ၵူႈၸၢတ်ႈၵူႈပၢၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။